မႂ်ႇသုင်တင်းသဵင်ႈၶႃႈ။ ပဵၼ်ၵႂၢမ်းၶူးမေႃယႃလူင် တွၵ်ႇတႃႇ ၸၢႆးၶမ်းလိၵ်ႈ တႅမ်ႈဝႆႉ ယႃႇလိုမ်းၸိူဝ်းၶဝ် ဢၼ်ဝႃႈၼၼ်ႉ ၵေႃႉဢမ်ႇယၢမ်ႈယိၼ်း ၸိူဝ်းဢမ်ႇယၢမ်ႈထွမ်ႇ လႅပ်ႈတေဢမ်ႇမီးၽႂ်။ ၼူၵ်ႉၼူၵ်ႉတိုဝ်ႉတိုဝ်ႉ ပႂ်ႉယူႇထႃႈ ၽူႈႁတ်းထူဝ်းႁူဝ်။ ဢိင်ၼိူဝ်ၽဵင်းၵႂၢမ်းပုၵ်ႈၼႆႉသေ ႁဝ်းၶႃႈမႃးၶွၵ်ႈ ႁဵတ်းဢွၵ်ႇတူၺ်း ပၢႆးဝူၼ်ႉၶမ်းဢိတ်းၼိုင်ႈၶႃႈ။ ၼႂ်းၵၢၼ်ၽိင်ႈငႄႈလိၵ်ႈလၢႆးလႄႈ ၸိူဝ်ႉၸၢတ်ႈႁဝ်း တီႈၵႂႃႇၸိူဝ်းၼႆႉ သင်သမ်ႉဝႃႈ ၵူၼ်းၼုမ်ႇၶဝ် ဢမ်ႇတူဝ်ႈတၼ်းဝႆႉ တႃႇမႃးပုတ်ႈတၢင်တိၼ်မိုဝ်းႁဝ်း ပေႃးၼႆၸိုင် ဢၼ်ပဵၼ်ၼႃႈၵၢၼ်ၸိူဝ်းၼၼ်ႉ တၵ်းတေဢမ်ႇသိုပ်ႇယိုၼ်းယၢဝ်းၶၢဝ်းၵႆလႆႈ။ ယွၼ်ႉသင်လႄႈ ႁတ်းဝႃႈၸိူင်ႉၼၼ် ပေႃးၼႆၸိုင် မိူၼ်ၼင်ႇၵႂၢမ်းတႆးႁဝ်းမီးဝႆႉဝႃႈ ၵူၼ်းၼုမ်ႇဝၼ်းမိူဝ်ႈၼႆႉ တေပဵၼ်ၽူႈယႂ်ႇၵူၼ်းလူင်ဝၼ်းမိူဝ်းၼႃႈၼႆလႄႈ သင်ဝႃႈၵူၼ်းၼုမ်ႇဝၼ်းမိူဝ်ႈၼႆႉ ဢမ်ႇႁၢင်ႈႁႅၼ်းဝႆႉ တႃႇမႃးႁၢပ်ႇဢဝ်ပုၼ်ႈၽွၼ်းၼႃႈၵၢၼ် တမ်ႈတီႈၽူႈယႂ်ႇၵူၼ်းလူင်ၶဝ်ၼၼ်ႉ ၽိူဝ်ႇၶဝ်မႃးႁဵတ်းၵၢၼ်မၼ်းတႄႉတႄႉ တေဢမ်ႇႁဵတ်းလႆႈ။ ပဵၵ်ႉသမ်ႉဝႃႈ ႁဵတ်းလႆႈယူႇ ဝႃႈၼႆသေတႃႉၵေႃႈ ၶဝ်တေဢမ်ႇႁဵတ်းလႆႈထိုင်တီႈ။ ပေႃးဝႃႈဢမ်ႇႁဵတ်းလႆႈထိုင်တီႈထိုင်လႅၼ်မၼ်းၵေႃႈ ဢၼ်ဝႃႈတႃႇတေသိုပ်ႇသၢႆၸႂ်ၸိူဝ်ႉၸၢတ်ႈႁဝ်း ႁႂ်ႈပေႃးယိုၼ်းယၢဝ်းၶၢဝ်းႁိုင် ထိုင်တီႈလၢႆဝၢၼ်ႈလၢႆမိူင်းလႆႈၼၼ်ႉ ယိင်ႈၶႅၼ်းဢမ်ႇပဵၼ်လႆႈ။ ယွၼ်ႉၼၼ်လႄႈ ၸင်ႇႁတ်းဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၼႆ လႆႈဝႃႈပုၼ်ႈၽွၼ်းၸိူဝ်ႉၸၢတ်ႈႁဝ်း ၸမ်ၽႅဝ်ထိုင် ၼိူဝ်ႁူဝ်ဝႃႇၵူၼ်းၼုမ်ႇတႆးႁဝ်း ဝၼ်းမိူဝ်ႈၼႆႉယဝ်ႉၼႆၵေႃႈ တေႃႈတေဢမ်ႇၽိတ်းၼင်ႇၵဝ်ႇၶႃႈ။ သင်ဝႃႈၼႃႈၵၢၼ်ၽႅဝ်မႃး ၼိူဝ်ႁူဝ်ဝႃႇၵူၼ်းၼုမ်ႇႁဝ်းၶဝ်ယဝ်ႉ ပေႃးၼႆၸိုင် ၼင်ႇႁိုဝ်ၶဝ်ပေႃးတေႁၢပ်ႇဢဝ်ပုၼ်ႈၽွၼ်းၵႂႃႇလႆႈလီလီၼၼ်ႉၵေႃႈ လွင်ႈယႂ်ႇတႄႉတႄႉ။ ဢၼ်ၼႆႉတႆးႁဝ်း ဢမ်ႇဢဝ်သႂ်ႇၸႂ်ဢမ်ႇပဵၼ်ယဝ်ႉၶႃႈ။ ထႅင်ႈပိူင်ၼိုင်ႈၵေႃႈ ဢၼ်ႁဝ်းထုၵ်ႇလီဢဝ်သႂ်ႇၸႂ်လိူဝ်သေပိူၼ်ႈၼၼ်ႉတႄႉ ယၢမ်းလဵဝ် ၵူၼ်းၼုမ်ႇႁဝ်း ၵူၼ်းၼုမ်ႇတႆးႁဝ်း ဢၼ်ၵိၼ်လဝ်ႈတေႃႇၽၢႆႉ သူႇယႃႈမဝ်းၵမ်ၼႆႉ မၼ်းၼမ်ၼႃႇ။ ဢၼ်ၼႆႉတေလႆႈဝႃႈ ၵွပ်ႈပိူဝ်ႈႁဝ်းလူင်လိုမ်းပွႆႇပႅတ်ႈၶဝ် ယူႇၵႂႃႇၸရိူဝ်ႈၸရႃႇလႄႈ ၸင်ႇတေပဵၼ်ၼႆၼၼ်ႉယဝ်ႉ။ ယွၼ်ႉလွင်ႈတၢင်းၸိူဝ်းၼႆႉသေလႄႈ ၸင်ႇလႆႈႁဵတ်းဝီႇတီႇဢူဝ်ႇၼႆႉသေ ၸင်ႇလႆႈသႂ်ႇၸိုဝ်ႈဝႃႈ ယႃႇလိုမ်းၸိူဝ်းၶဝ် ၼႆၶႃႈဢေႃႈ။ ၼႂ်းဝီႇတီႇဢူဝ်ႇၼႆႉ ဢွၼ်တၢင်းသုတ်း တေလၢတ်ႈၼႄလွင်ႈၽဝၵူၼ်းၼုမ်ႇဢွၼ်တၢင်း။ ဝၢႆးၼၼ်ႉ ၵူၼ်းၼုမ်ႇၸိူဝ်းဢၼ်ဢမ်ႇထုၵ်ႇလီလူင်လိုမ်း သမ်ႉတေသိုပ်ႇလၢတ်ႈၼႄထႅင်ႈပႃး ၽွၼ်းၸႃႉလွင်ႈလူင်လိုမ်းပွႆႇပႅတ်ႈၵူၼ်းၼုမ်ႇ။ ဢိင်လူၺ်ႈၽွၼ်းလီ လွင်ႈဢမ်ႇလူင်လိုမ်း မေႃၵုမ်းထိင်းၵူၼ်းၼုမ်ႇ တေၵႂႃႇၸိူဝ်းၼႆႉၵေႃႈ ၵႃႈၼင်ႇၶႃႈႁဝ်း ယိုၼ်ႈမိုဝ်းထိုင်လႆႈၼၼ်ႉ တေတေႃႉတႆႇၶႆႈၼႄၵႂႃႇၶႃႈဢေႃႈ။ ၵူၼ်းၼုမ်ႇဢၼ်ဝႃႈၼႆႉ ၶဝ်လႆႈၸႂ်ထၢမ်သိၵ်ႉၶိၵ်ႉသွၵ်ႉၶွၵ်ႉ ၸွမ်းၼင်ႇၶဝ်ၶႂ်ႈႁူႉၶႂ်ႈမေႃၶႂ်ႈပွင်ႇၸႂ်ၼၼ်ႉ တမ်ႈတီႈပေႃႈမႄႈလႄႈ သြႃႇၶူးသွၼ် တေၵႂႃႇၸိူဝ်းၼႆႉယဝ်ႉ။ တႃႇတေတွပ်ႇလၢတ်ႈႁႂ်ႈၶဝ်ပေႃးမီးၽွၼ်းလီမႃးၼၼ်ႉတႄႉ ယူႇတီႈပေႃႈမႄႈလႄႈ သြႃႇၶူးသွၼ်ၶဝ် မေႃတွပ်ႇလၢတ်ႈၼၼ်ႉၶႃႈဢေႃႈ။ သင်ဝႃႈပေႃႈမႄႈလႄႈ သြႃႇၶူးသွၼ်ႁဝ်းၶဝ် မေႃတွပ်ႇလၢတ်ႈ မေႃၸီႉၼႄသဵၼ်ႈတၢင်းသၢႆတၢင်း တွၼ်ႈတႃႇၵူၼ်းၼုမ်ႇ ႁႂ်ႈပေႃးလီတၢမ်လီပေႃးၼႆၸိုင် ၶဝ်တေၸူးၽႅဝ်သဵၼ်ႈတၢင်းၶိုၼ်ႈယႂ်ႇမႂ်ႇသုင်တႄႉတႄႉၼၼ်ႉၶႃႈဢေႃႈ။ ၵူၺ်းၵႃႈ ႁူမ်ႈဝႃႈၼၼ်သေတႃႉ ၵူၼ်းၼုမ်ႇမၢင်ၸိူဝ်းၼႆႉ ဢမ်ႇမီးပေႃႈမႄႈပၼ်ႁႅင်း ဢမ်ႇမီးပေႃႈမႄႈၸီႉၼႄသဵၼ်ႈတၢင်း ၸဵမ်မိူဝ်ႈယင်းလဵၵ်ႉ။ ၵွပ်ႈပိူဝ်ႈပေႃႈမႄႈမၢင်ၸိူဝ်းၶဝ် ဝူၼ်ႉဝႃႈၶဝ်ပဵၼ်ၵူၼ်းၵၢပ်ႈပၢၼ်မႂ်ႇ ၶိုတ်းၵၢပ်ႈၶိုတ်းပၢၼ်ယဝ်ႉႁိုဝ် ၶဝ်ဢမ်ႇပၼ်ၶၢဝ်းယၢမ်းတႃႇလုမ်းလႃးလုၵ်ႈဢွၼ်ႇၶဝ်လႆႈ။ ၶဝ်ၵူၺ်းဢဝ်ငိုၼ်းသေ ဝႆႉပၼ်လုၵ်ႈၸၢင်ႈၶဝ်လုမ်းလႃးၵူၺ်း။ လၢႆးႁဵတ်းလၢႆးသၢင်ႈ ပွတ်းဢွၼ်ႇတွၼ်ႈၼႆႉ လႆႈႁၼ်ၼႂ်းၶိူဝ်းတႆးႁဝ်းၵေႃႈ ၼမ်မႃးတိၵ်းတိၵ်း။ ဢၼ်ၼႆႉ ၽိတ်းႁႃႉထုၵ်ႇႁႃႉၼႆတႄႉ ပေႃးတေမႃးထတ်းသၢင်တူၺ်းလီလီၸိုင် သင်ဝႃႈလုၵ်ႈၸၢင်ႈၶဝ်လီၵေႃႈ လုၵ်ႈလၢင်းႁဝ်းၸၢင်ႈပဵၼ်ၵူၼ်းလီလႆႈယူႇ။ ၵူၺ်းၵႃႈ သင်ဝႃႈလုၵ်ႈၸၢင်ႈၶဝ်ဢမ်ႇလီၵေႃႈ လုၵ်ႈလၢင်းႁဝ်း ၸၢင်ႈၸပ်းတၢင်းယၢမ်ႈ ဢၼ်ဢမ်ႇလီၼၼ်ႉသေ ၸၢင်ႈပဵၼ်မႃးၵူၼ်းမိူၵ်ႈၵူၼ်းလိူင်ႇလူးၵွၼ်ႇၶႃႈဢေႃႈ။ မိူၼ်ၼင်ႇၵႂၢမ်းတႆးႁဝ်းဝႃႈဝႆႉ ၸမ်ၽႂ်ၵေႃႈမိူၼ်မၼ်း ၸမ်ၽႂ်ၵေႃႈပဵၼ်ၸႂ်မၼ်းၼႆၼၼ်ႉၶႃႈဢေႃႈ။ ၽၢႆႇၼိုင်ႈၵေႃႈ ၼင်ႇႁိုဝ်လုၵ်ႈလၢင်းႁဝ်း ပေႃးတေၵတ်ႉၶႅၼ်ႇလႅၼ်ႇၽၢႆ လႅတ်းသႅဝ်းမႃးလႆႈၼၼ်ႉ ၶဝ်ဢမ်ႇၸၢင်ႈႁဵတ်းပၼ်လႆႈ။ ၶဝ်ၵူၺ်းပႂ်ႉထိင်းလုမ်းလႃးပၼ် ယႃႇႁႂ်ႈႁူ တႃ တိၼ် မိုဝ်း လုၵ်ႈလၢင်းႁဝ်းလူႉသုမ်းသေ ပႂ်ႉၶၢဝ်းယၢမ်းလုၵ်ႈဢွၼ်ႇမူတ်းၵႂႃႇလၢႆလၢႆၵူၺ်း။ ၵွပ်ႈပိူဝ်ႈလုၵ်ႈၸၢင်ႈၼၼ်ႉဢမ်ႇၸႂ်ႈပေႃႈမႄႈ၊ ပေႃႈမႄႈၼၼ်ႉၵေႃႈဢမ်ႇၸႂ်ႈလုၵ်ႈၸၢင်ႈၼၼ်ႉၶႃႈယဝ်ႉ။ ပဵၼ်ၸိူင်ႉႁိုဝ်ၵေႃႈလီ သင်ဝႃႈပေႃႈမႄႈထိင်းၵုမ်းလုမ်းလႃးႁဝ်း ၸဵမ်မိူဝ်ႈလဵၵ်ႉသေ ပူၵ်းပွင်ပၼ်ပၢၼ်ၶဝ် ႁႂ်ႈမီးၵၢၼ်ႁဵၼ်းသုင်သုင် ႁႂ်ႈမီးပိင်ႇၺႃႇသေဢၼ်ဢၼ် ႁႂ်ႈမီးတၢင်းႁူႉၽိင်ႈထုင်းႁဝ်းၼမ်ၼမ် ႁႂ်ႈမီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈႁဝ်း တီႈၵႂႃႇၸိူဝ်းၼႆႉ ပေႃးၼႆၸိုင် တေမီးၽွၼ်းလီၵႃႈႁိုဝ် ဢၼ်ဝႃႈၼၼ်ႉ ဝူၼ်ႉတူၺ်းဢဝ်ၵူၺ်းၵေႃႈ တေႃႈတေႁူႉလႆႈယူႇၶႃႈ။ ပေႃးပဵၼ်ၸိူင်ႉၼၼ် ၼႂ်းပၢႆးဝူၼ်ႉဢွၼ်ႇဢၼ်ၼႆႉ ႁၼ်ၸႅင်ႈလႅင်းၼႄဝႆႉဝႃႈ မဵတ်ႉတႃႇပေႃႈမႄႈလႄႈလုၵ်ႈလၢင်း၊ လၢႆးလုမ်းလႃးပေႃႈမႄႈလႄႈလုၵ်ႈသၢင်ႈ၊ လၢႆးပူၵ်းပွင်ပေႃႈမႄႈလႄႈလုၵ်ႈသၢင်ႈ တီႈၵႂႃႇသေၼၼ်ႉ တိုၼ်းဢမ်ႇမိူၼ်ၵၼ်။ ပေႃးၼႆ ပေႃႈမႄႈဢၼ်ဝႃႈၼႆႉ ထုၵ်ႇလီၵမ်ႉထွၵ်ႈပၼ်ႁႅင်း လုၵ်ႈၽႂ်လၢင်းမၼ်း တီႈမိူဝ်ႈယင်းတိုၵ်ႉလဵၵ်ႉတိုၵ်ႉလႅင်ၼၼ်ႉၵွၼ်ႇ ၸင်ႇတေသၢင်ႈႁၼ်ၽွၼ်းလီမၼ်း တဵမ်တဵမ်ထူၼ်ႈထူၼ်ႈၶႃႈဢေႃႈ။ တေႃႈၼင်ႇၼၼ် ၶူးသွၼ်လႄႈသင် ၽူႈယႂ်ႇၵူၼ်းလူင်ၶဝ်လႄႈသင် ထုၵ်ႇလီၽိုၵ်းၽွၼ်ႉပၼ်ႁႅင်း လုၵ်ႈႁဵၼ်းႁဝ်းလႄႈ လုၵ်ႈၼွင်ႉပွင်ပၢႆႁဝ်း ႁႂ်ႈပေႃးမီးၵၢၼ်ႁဵၼ်းသုင်သုင် ပိၺ်ႇၺႃႇတၢင်းႁူႉတၢင်းမေႃမႃးသေ ႁၢပ်ႇဢဝ်ပုၼ်ႈၽွၼ်းၽႂ်ပုၼ်ႈၽွၼ်းမၼ်းၵႂႃႇလႆႈလီလီၼၼ်ႉၵေႃႈ တေႃႈလွင်ႈယႂ်ႇယူႇၼင်ႇၵဝ်ႇ။ လွင်ႈၼႆႉ ႁဝ်းဢမ်ႇထုၵ်ႇလီလူင်လိုမ်း ၸိူဝ်းၵူၼ်းၼုမ်ႇႁဝ်းၼႆဢေႃႈ။ ၸၢတ်ႈပၢၼ်ၵူၼ်းႁဝ်း ၼိုင်ႈၸၢတ်ႈဢၼ်ဝႃႈၼႆႉ ၵမ်ႈၼမ်ၼမ် ဢႃႇယုဢမ်ႇယိုၼ်းယၢဝ်းၶၢဝ်းႁိုင် တေႃႇထိုင် 100 ပီလႆႈၼင်ႇၵဝ်ႇ။ ၵူၺ်းၵႃႈ ဝႃႈၼၼ်သေတႃႉၵေႃႈ ဢႃႇယုၸိူဝ်ႉၶိူဝ်းၵူၼ်းႁဝ်းတႄႉ ယိုၼ်းယၢဝ်းၶၢဝ်းႁိုင်ထိုင်လႆႈ 6000 ပီမၼ်းလူးၵွၼ်ႇ။ မိူၼ်ၼင်ႇၵႂၢမ်းတႆးႁဝ်းမီးဝႆႉဝႃႈ မႆႉ 10 မႆႉ တွၵ်ႇ 10 တွၵ်ႇၼႆလႄႈ ဝၢႆးသေႁဝ်းလူႉႁၢႆတၢႆၵႂႃႇယဝ်ႉၵေႃႈ ၵေႃႉဢၼ်တေသိုပ်ႇပုတ်ႈတၢင်ႁဝ်းၵႂႃႇ ဝၼ်းလိုၼ်းမိူဝ်းၼႃႈၼၼ်ႉ တိုၼ်းပဵၼ်ၵူၼ်းၼုမ်ႇဝၼ်းမိူဝ်ႈၼႆႉၼႆလႄႈ ၵူၼ်းၼုမ်ႇဢၼ်တေမူႇမႂ်ႇယႂ်ႇၵီႈမႃးပႃႈလင်ႁဝ်းၸိူဝ်းၼၼ်ႉယဝ်ႉ။ ယွၼ်ႉၼၼ် ၸိူဝ်ႉၶိူဝ်းဢၼ်ဝႃႈၼႆႉ ၸင်ႇတေသိုပ်ႇယိုၼ်းယၢဝ်းၶၢဝ်းၵႆ ပႆႁွတ်ႈထိုင် 6000 ပီမၼ်းလႆႈၶႃႈဢေႃႈ။ ၵူၺ်းၵႃႈ ႁူမ်ႈဝႃႈၼၼ်သေတႃႉၵေႃႈ တွၼ်ႈတႃႇၵူၼ်းၼုမ်ႇႁဝ်းၶဝ် ၸိူဝ်းပဵၼ်လုၵ်ႈလၢင်းလႄႈသင် လုၵ်ႈႁဵၼ်းလႄႈသင် လုၵ်ႈၼွင်ႉပွင်ပၢႆႁဝ်း တီႈၵႂႃႇၸိူဝ်းၼၼ်ႉလႄႈသင် ၼင်ႇႁိုဝ်ပေႃးတေမီးပိၺ်ႇၺႃႇတၢင်းႁူႉတၢင်းမေႃသေ ႁၢပ်ႇဢဝ်ပုၼ်ႈၽွၼ်းၵႂႃႇလႆႈလီလီၼၼ်ႉ မီးတီႈၽူႈမီးပုၼ်ႈၽွၼ်းႁဝ်းၶဝ် မေႃၽိုၵ်းၽွၼ်ႉ သင်ႇသွၼ်လုမ်းလႃး ပူၵ်းပွင်ပၼ်ၶဝ်ၼၼ်ႉၶႃႈဢေႃႈ။ တွၼ်ႈၼႆႉၵေႃႈ လမ်ႇလွင်ႈတႄႉတႄႉ လမ်ႇလွင်ႈတွၼ်ႈတႃႇပေႃႈမႄႈလႄႈ သြႃႇၶူးသွၼ်ၵူၺ်းဢမ်ႇၵႃး လမ်ႇလွင်ႈပႃးၽူႈယႂ်ႇၵူၼ်းလူင်ၶဝ်ၶႃႈယဝ်ႉ။ ၵပ်းၵၢႆႇလူၺ်ႈလွင်ႈဢၼ်တႃႇတေပူၵ်းပွင်ၵူၼ်းၼုမ်ႇႁဝ်းၶဝ် ႁႂ်ႈပေႃးမီးပိၺ်ႇၺႃႇတၢင်းႁူႉတၢင်းမေႃၼႆႉ လွင်ႈယႂ်ႇၵႃႈႁိုဝ်ဢၼ်ဝႃႈၼၼ်ႉ တီႈၼႂ်းပပ်ႉလေႃးၵၼီႇတိၼၼ်ႉၵေႃႈ ၼႄသႅင်ဝႆႉဝႃႈ ၶူဝ်းၶွင်ဢၼ်မိူၼ်ပိၺ်ႇၺႃႇၼႆႉဢမ်ႇမီး၊ ပိၺ်ႇၺႃႇၼႆႉ ၽူႈလၵ်ႉၶဝ် ဢမ်ႇလၵ်ႉဢဝ်လႆႈ။ ၼႂ်းလေႃးၵၼႆႉ ပိၺ်ႇၺႃႇၼႆႉ ပဵၼ်ဢူၺ်းၵေႃႉလီႁဝ်း၊ ပိၺ်ႇၺႃႇၼႆႉယဝ်ႉ သၢင်ႈဢွၼ်ႁဝ်းၵတ်းယဵၼ် တေႃႇဝၼ်းလိုၼ်းမိူဝ်းၼႃႈယဝ်ႉ။ လိူဝ်သေၼၼ်ႉ ပိၺ်ႇၺႃႇတၢင်းႁူႉတၢင်းမေႃ ဢိတ်းဢီႈဢွၼ်ႇၵူၺ်းၼႆ တိုၼ်းဢမ်ႇလီထၢင်ႇလဵၵ်းမၼ်း။ သင်ဝႃႈမေႃလီလီ ပိၺ်ႇၺႃႇတၢင်းႁူႉတၢင်းမေႃဢၼ်ၼိုင်ႈၵူၺ်းၵေႃႈ ပဵၼ်လွင်ႈလဵင်ႉသၢႆၸႂ်လႆႈယူႇၼႆယဝ်ႉ။ သမ်ႉထႅင်ႈ ၼႂ်းပပ်ႉလေႃးၵၼီႇတိၼၼ်ႉၵူၺ်းၼင်ႇၵဝ်ႇ မၼ်းတႅမ်ႈဝႆႉဝႃႈႁိုဝ်ၼႆ လွင်ႈၵိၼ်တၢင်းၵိၼ်လႄႈသင် လွင်ႈၼွၼ်းလႄႈသင် လွင်ႈႁွမ်းသွင်လႄႈသင် တီႈၵႂႃႇၸိူဝ်းၼႆႉ ၽဝၸၢတ်ႈပၢၼ်ၵူၼ်းလႄႈဝူဝ်း မီးၼင်ႇၵၼ်။ ပိၺ်ႇၺႃႇၼႆႉတႄႉ ပဵၼ်ၵုင်ႇၵူၼ်း၊ သင်ဝႃႈပိၺ်ႇၺႃႇယုပ်ႈယွမ်းၼႆ မိူၼ်ၵၼ်တင်းဝူဝ်းၵူၺ်းၼႆၶႃႈဢေႃႈ။ ၽူႈမီးပိၺ်ႇၺႃႇၵေႃႉၼိုင်ႈလၢတ်ႈဝႃႈ ၼင်ႇႁိုဝ်မိူင်းၼိုင်ႈလုၵ်ႈ ပေႃးတေၶိုၼ်ႈယႂ်ႇမႂ်ႇသုင်လႆႈၼၼ်ႉ တေလႆႈဢဝ်ပိၺ်ႇၺႃႇတၢင်းႁူႉတၢင်းမေႃ ထႅမ်သႂ်ႇပၼ်ၼႂ်းဢွၵ်းဢေႃ ၵူၼ်းမိူင်းၼၼ်ႉၵွၼ်ႇ ၸင်ႇတေသၢင်ႈၶိုၼ်ႈယႂ်ႇမႂ်ႇသုင်လႆႈၼႆဢေႃႈ။ တေႃႈၼင်ႇၼၼ်ၶႃႈယဝ်ႉ။ တီႈၼႆႈ ၶႃႈၶႂ်ႈဝႃႈ ၼင်ႇႁိုဝ်ၵူၼ်းၼုမ်ႇတႆးႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင်မႃးၼၼ်ႉၵေႃႈ တေႃႈတေလႆႈဢဝ်ပိၺ်ႇၺႃႇတၢင်းႁူႉတၢင်းမေႃ ထႅမ်သႂ်ႇပၼ် ၼႂ်းဢွၵ်းဢေႃၵူၼ်းၼုမ်ႇတႆးႁဝ်း ၵူႈၵေႃႉၵူႈၵူၼ်းၵွၼ်ႇ ၸင်ႇတေသၢင်ႈၶိုၼ်ႈယႂ်ႇမႂ်ႇသုင် ၶိုတ်းပိူၼ်ႈလႆႈ ႁၼ်ထိုင်ၼင်ႇၼႆၶႃႈ။ ယွၼ်ႉပိူဝ်ႈၼႆလႄႈ တၢင်းႁၼ်ထိုင်ၸိူဝ်းၼႆႉၼႆႉ ၸႅင်ႈလႅင်းၼႄဝႃႈ ပိၺ်ႇၺႃႇဢၼ်ဝႃႈၼႆႉ မၼ်းလမ်ႇလွင်ႈတႃႇၸိူဝ်းၵူၼ်းၼုမ်ႇၶဝ်တႄႉတႄႉ ဢၼ်ဝႃႈၼၼ်ႉၶႃႈဢေႃႈ။ ၵူၺ်းၵႃႈ ပုၼ်ႈတႃႇတေႁႂ်ႈၵူၼ်းၼုမ်ႇႁဝ်း မီးပိၺ်ႇၺႃႇတၢင်းႁူႉတၢင်းမေႃမႃးၼၼ်ႉ လူဝ်ႇလႆႈမီးပပ်ႉလိၵ်ႈဢၼ်ၶႅမ်ႉမၼ်း။ ဢၼ်ၼႆႉ ႁဝ်းဢမ်ႇမီးဢမ်ႇပဵၼ်ၶႃႈ။ ၵွပ်ႈဝႃႈ ၵၢပ်ႈပၢၼ်ယၢမ်းမိူဝ်ႈလဵဝ်ၼႆႉ ပၢႆးပိၺ်ႇၺႃႇသင်သေမဝ်ႇဝႃႈ ပိူၼ်ႈတိုၼ်းတႅမ်ႈသႂ်ႇၼႂ်းပပ်ႉလိၵ်ႈၵူၺ်းၵူၺ်းၼၼ်ႉၶႃႈယဝ်ႉ။ ပေႃးပဵၼ်ၸိူင်ႉၼၼ် ပုၼ်ႈတႃႇၶဝ်တေမီးၸႂ်ၶႂ်ႈလဵပ်ႈႁဵၼ်းဢဝ် ပိၺ်ႇၺႃႇမႃးၼၼ်ႉ မၼ်းလူဝ်ႇလႆႈမီးပပ်ႉလိၵ်ႈလၢႆးတႆးႁဝ်း ဢၼ်ၶႅမ်ႉမၼ်းၼမ်ၼမ် ဢၼ်လီၶဝ်ႈၸႂ် ဢၼ်လီၸၼ်ၸႂ်လႄႈ ၽွၼ်းလီမၼ်း တီႈၵႂႃႇၸိူဝ်းၼႆႉၵေႃႈ တေႃႈထုၵ်ႇလီလႆႈတႅမ်ႈသႂ်ႇပႃးယူႇ။ ယဝ်ႉၵေႃႈ လွင်ႈတၢင်းဢၼ်ၶဝ်ၶႂ်ႈလဵပ်ႈႁဵၼ်းႁႃ ပိၺ်ႇၺႃႇသေၸိူဝ်ႉသေပိူင်ၼၼ်ႉ လူဝ်ႇလႆႈမေႃသႂ်ႇပၼ် ႁႂ်ႈမီးဢႃႇႁၢၼ်လီ ဢႃႇႁၢၼ်ၶႅမ်ႉ ဢၼ်မီးၼမ်ႉၸဵမ်းၼမ်ႉဝၢၼ်ၼၼ်ႉၶႃႈဢေႃႈ။ ပေႃးၶဝ်မႃးၸဵမ်းတူၺ်းၼႆ လိၵ်ႈလၢႆးၼၼ်ႉ တေလႆႈမီးသၢႆဝၢၼ်ဢၼ်ပၼ်လႆႈ မိူၼ်ၼင်ႇႁဝ်းၵိၼ်တၢင်းၵိၼ်လီ တၢင်းၵိၼ်ဝၢၼ် ၵိၼ်ယဝ်ႉသမ်ႉၶိုၼ်းၶႂ်ႈၵိၼ်ယူႇတိၵ်းတိၵ်းၼၼ်ႉၶႃႈဢေႃႈ။ ပေႃးၶဝ်မႃးၸဵမ်းတူၺ်းၼႆ လိၵ်ႈလၢႆးၼႆႉ တေလႆႈမီးသၢႆဝၢၼ်ဢၼ်ပၼ်လႆႈ မိူၼ်ၼင်ႇႁဝ်းၵိၼ်တၢင်းၵိၼ်လီ တၢင်းၵိၼ်ဝၢၼ် ၵိၼ်ယဝ်ႉသမ်ႉၶိုၼ်းၶႂ်ႈၵိၼ်ယူႇတိၵ်းတိၵ်းၼၼ်ႉၶႃႈဢေႃႈ။ ပေႃးပဵၼ်ၸိူင်ႉၼႆၵွၼ်ႇ လုၵ်ႈဢွၼ်ႇတႆးႁဝ်း ၸင်ႇတေၸၢင်ႈၶဝ်ႈၸႂ်လႆႈလီလီ တီႈၼိူဝ်လိၵ်ႈလၢႆးသေ ၶႂ်ႈလဵပ်ႈႁဵၼ်းပိင်ႇၺႃႇ တၢင်းႁူႉတၢင်းမေႃၵႂႃႇ ပီယၢဝ်းၶၢဝ်းႁိုင်ၼၼ်ႉယဝ်ႉ။ ပေႃးပဵၼ်ၼႆတႄႉ မေႃလိၵ်ႈတႆး ၽူႈၶတ်းၵႅၼ်ႇတႆးႁဝ်း တၵ်းတေၽုတ်းဢွၵ်ႇမွၵ်ႇၵီႈမႃး တင်းယႂ်ႇတင်းၼမ်ယူႇဢမ်ႇႁၢင်ႉ။ လၢတ်ႈငၢႆႈႁဵတ်းယၢပ်ႇ ဢၼ်ဝႃႈၼၼ်ႉၵေႃႈၸႂ်ႈယူႇ။ ၵူၺ်းၵႃႈ လၢတ်ႈဝႆႉၼႆႉ လီလိူဝ်သေဝႆႉလၢတ်ႈ ႁႂ်ႈပဵၼ်ပၢႆးဝူၼ်ႉတႆးႁဝ်းၵႂႃႇမိူဝ်းၼႃႈ။ ဢၼ်ၶႃႈလၢတ်ႈၵႂႃႇၼႆႉ ပေႃးလီၵေႃႈဢဝ် ပေႃးမဝ်ၵေႃႈပႅတ်ႈ ႁႂ်ႈၵိုင်ႉၵၢင်ႉႁဵတ်းၸွမ်း ႁူဝ်ပၢၵ်ႇတဵမ်ၵမ်းလဵဝ်ၵေႃႈ ဢမ်ႇဝႃႈၼင်ႇၵဝ်ႇၶႃႈ။ ၵႃႈၼင်ႇပွင်ပဵၼ်လႆႈၼၼ်ႉ ႁဝ်းလူဝ်ႇႁဵတ်းၵႂႃႇ ႁဝ်းလူဝ်ႇၸွႆႈၵၼ်ၵႂႃႇ။ ဢၼ်ၼႆႉပဵၼ်ပုၼ်ႈၽွၼ်းတႆးႁဝ်းတင်းလၢႆၶႃႈဢေႃႈ။ လွင်ႈဢမ်ႇလူဝ်ႇလူင်လိုမ်းၵူၼ်းၼုမ်ႇ သမ်ႉမေႃပူၵ်းပွင်ပၼ် ႁႂ်ႈပေႃးမီးပိင်ႇၺႃႇတၢင်းႁူႉတၢင်းမေႃမႃးၼၼ်ႉ လမ်ႇလွင်ႈတႄႉတႄႉၶႃႈဢေႃႈ။ လွင်ႈၼႆႉ သင်ဝႃႈၸိူဝ်းမီးပုၼ်ႈၽွၼ်းႁဝ်းၶဝ် ဝႆႉမဝ်မၢင်သေ ဢမ်ႇမီးလွင်ႈမုင်ႈမွင်းၶၢဝ်းၵႆ ဢမ်ႇမီးလွင်ႈၵေႃႇသၢင်ႈ ပုၼ်ႈပၢင်ႈၵူၼ်းၼုမ်ႇႁဝ်းၶဝ် တႃႇတေမီးပိင်ႇၺႃႇမႃးၼၼ်ႉသေယဝ်ႉဢမ်ႇၵႃး ယင်းသမ်ႉၵုမ်ႇပွႆႇပႅတ်ႈၶဝ် ယူႇၵႂႃႇၵႃႈဝႃႈၵႃႈပဵၼ် ပေႃးၼႆၸိုင် တေၸၢင်ႈတုမ်ႉတိူဝ်ႉၶဝ်သေ ၸၢင်ႈပဵၼ်မႃး ၵူၼ်းဢၼ်ဢမ်ႇမီးႁႅင်းၸႂ်ၵႂႃႇ။ ပေႃးပဵၼ်ၼႆ ၵူၼ်းၼုမ်ႇတႆးႁဝ်း ယင်းၸၢင်ႈပဵၼ်ၵႂႃႇ ၵူၼ်းသူင်မိုတ်ႈမၵ်ႉ လွင်ႈတေႃႇလွင်ႈလႄႈ ၶီႈလဝ်ႈ ၶီႈယႃႈ ၶီႈၽိၼ်ႇၵႂႃႇ ငၢႆႈငၢႆႈလူမ်လူမ်ၶႃႈဢေႃႈ။ လိၵ်ႈလၢႆးပၢႆးပိင်ႇၺႃႇ ဢၼ်ဝႃႈၼႆႉ ပဵၼ်ၶိူင်ႈထိင်းၸႂ်ႁဝ်းၼႆၵေႃႈ ဝႃႈလႆႈၶႃႈဢေႃႈ။ ဢမဵဝ်းဝႃႈၸႂ်ဢၼ်ဝႃႈၼႆႉ မၼ်းမေႃၸေႃႇလူၼ်ႉၸွမ်း လွင်ႈဢမ်ႇလီၵမ်ႈၼမ်ၼႆ ဢမ်ႇၸႂ်ႈၶႃႈႁႃႉ။ ၵွပ်ႈပိူဝ်ႈၵူၼ်းၼုမ်ႇႁဝ်း ၵႆလိၵ်ႈလၢႆးလႆႈႁိုဝ်ဢမ်ႇႁူႉ၊ ၵူၼ်းၼုမ်ႇတႆးႁဝ်း သူင်မိုတ်ႈမၵ်ႉ လွင်ႈတေႃႇလွင်ႈ ၵိၼ်လဝ်ႈ သူႇယႃႈမဝ်းၵမ် သမ်ႉပေႃးၶႂ်ႈၼမ်သေ တၢင်ႇၸၢဝ်းၶိူဝ်းၶႃႈဢေႃႈ။ ပဵၼ်ႁိုဝ်ၵေႃႈလီ ဢၼ်ၼႆႉ တေႃႈတေလႆႈဝႃႈ ပဵၼ်ၽွၼ်းၸႃႉ လွင်ႈႁဝ်းလိုမ်းပူၵ်းပွင်ပၼ်ၶဝ် ႁႂ်ႈမီးပိင်ႇၺႃႇလႄႈ ပွႆႇပႅတ်ႈၶဝ် ယူႇၵႂႃႇ သရိူဝ်ႇသရႃႇၼၼ်ႉလႄႈ ၸင်ႇပဵၼ်ၼၼ်ၶႃႈဢေႃႈ။ ပိူင်ပဵၼ်ၸိူဝ်းၼႆႉ ႁဝ်းဢမ်ႇလူဝ်ႇႁႂ်ႈမၼ်းသိုပ်ႇပဵၼ်ၵႂႃႇတိၵ်းတိၵ်း။ ပေႃးပဵၼ်ၼၼ် တေလႆႈႁဵတ်းႁိုဝ် ပေႃးၼႆၸိုင် တေလႆႈပူၵ်းပွင်ပၼ်ၶဝ် ႁႂ်ႈမီးတၢင်းယၢမ်ႈလီ ၼမ်ႉၸႂ်လီ တႃႇမေႃၸွႆႈထႅမ် ၼႂ်းတူင်ႇဝူင်းၵူၼ်းႁဝ်းၼၼ်ႉၶႃႈဢေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ် ဢၼ်ဢဝ်ပိင်ႇၺႃႇတၢင်းမေႃသေၶေႉၵၼ်၊ ပိူၼ်ႈဢမ်ႇဢဝ်တၢင်းႁၢႆႉတိုဝ်ႉတၼ်သေလႄႈၶေႉၵၼ်။ မိူၼ်ၼင်ႇၵူၼ်းၸၢဝ်းၶိူဝ်းပဢူဝ်းၶဝ် ၵူၼ်းမေႃလိၵ်ႈမေႃလၢႆး မေႃပိင်ႇၺႃႇ မီးၼမ်ၶိုၼ်ႈမႃးၵူႈပီ။ တူၺ်းလူၼႂ်းပၢင်လိူၵ်ႈတင်ႈ ပီ 2025 ပီ 2026 ၵူၼ်းၼုမ်ႇပဢူဝ်းၶဝ် ၶဝ်ႈၶေႉၶဵင်ႇပေႉတင်းၼမ် ၼႂ်းဝဵင်းတူၼ်ႈတီး ၼႂ်းၸႄႈဝဵင်းႁူဝ်ပူင်းၸႃႉၵႂႃႇ။ ပေႃးၵူၼ်းၼုမ်ႇၶဝ်ၼမ်မႃး ၼင်ႇၸႂ်ၶဝ်ၶႂ်ႈလႆႈ ၼင်ႇၶဝ်ယိူင်းဢၢၼ်းဝႆႉၼၼ်ႉ ၶဝ်တေတုၵ်းယွၼ်းဢဝ်ၼႂ်းသၽႃးၶႃႈဢေႃႈ။ တႆးႁဝ်းၶႃႈသမ်ႉ ႁူဝ်ၵူၼ်းမေႃပိင်ႇၺႃႇ ယွမ်းလူင်းၵူႈပီ။ ၸိူဝ်းၼႆႉ ပိူင်ပဵၼ်ယူႇၼႂ်းမိူင်းၼႆႉ ႁဝ်းၶႃႈဢမ်ႇငွၵ်ႈတူၺ်းပိူၼ်ႈ ဢမ်ႇပဵၼ်ယဝ်ႉၶႃႈ။ ႁဝ်းလူဝ်ႇသွၵ်ႈတူၺ်းပိူၼ်ႈ ႁဝ်းလူဝ်ႇငွၵ်ႈတူၺ်းပိူၼ်ႈၽွင်ႈၶႃႈဢေႃႈ။ ၵွပ်ႈဝႃႈပဵၼ်တႃႇႁဝ်းလႆႈႁူႉဝႃႈ ပိူၼ်ႈႁတ်းႁၢၼ်ၵႃႈႁိုဝ် ပိူၼ်ႈၶတ်းၸႂ်ၵႃႈႁိုဝ် ပိူၼ်ႈၶိုၼ်ႈယႂ်ႇၵႃႈႁိုဝ် ပိူၼ်ႈပဵၼ်ဝႆႉၸိူင်ႉႁိုဝ် ႁဝ်းသမ်ႉပဵၼ်ဝႆႉၼင်ႇႁိုဝ်။ ပေႃးပဵၼ်ၸိူင်ႉၼၼ် ႁဝ်းၸၢင်ႈႁူႉတူဝ်ႁဝ်းၶိုၼ်းသေ တေဢမ်ႇလူင်လိုမ်းပွႆႇပႅတ်ႈၵူၼ်းၼုမ်ႇႁဝ်း။ သင်ဝႃႈႁဝ်းမေႃၵုမ်းထိင်း မေႃၸႂ်ႉတိုဝ်းၵူၼ်းၼုမ်ႇႁဝ်းၶဝ်ၼႆတႄႉ တေပဵၼ်ဢဵၼ်ႁႅင်းတွၼ်ႈတႃႇၸိူဝ်ႉၸၢတ်ႈႁဝ်း တင်းယႂ်ႇတင်းၼမ်ယူႇ။ ၵူၺ်းၵႃႈ ဝႃႈၼၼ်သေတႃႉၵေႃႈ သင်ဝႃႈဢမ်ႇမေႃၵုမ်းထိင်းၶဝ် ဢမ်ႇမေႃၸႂ်ႉတိုဝ်းၶဝ် ဢမ်ႇမေႃပၼ်တီႈယူႇၶဝ် ၵုမ်ႇပွႆႇပႅတ်ႈၶဝ် ၵႂၢင်ႈတၢင်းယူႇ ပေႃးၼႆၸိုင် ၶဝ်တေဢမ်ႇမီးၽူႈၸီႉၼႄသဵၼ်ႈတၢင်းလႄႈ ၶဝ်ၸၢင်ႈပႆတၢင်းၽိတ်းၵႂႃႇယူႇ။ လိူဝ်သေၼၼ်ႉ ၸၢင်ႈယႃႉပႃးၼႃႈတႃပေႃႈမႄႈလႄႈ ပီႈၼွင်ႉၸိူဝ်ႉၶိူဝ်းႁဝ်း တေၵႂႃႇၸိူင်ႉၼႆၶႃႈဢေႃႈ။ လိုၼ်းသုတ်းမၼ်း သမ်ႉၸၢင်ႈပဵၼ်ၶဵၼ်လူင်ၸိူဝ်ႉၸၢတ်ႈႁဝ်းလႂ်လူးၵွၼ်ႇ။ ဢွၼ်တၢင်းမိူဝ်ႈၼၼ်ႉတႄႉ ၵူၼ်းၼုမ်ႇႁဝ်းႁမ်ႉၼမ် ပဵၼ်ၸိူင်ႉၼၼ်ၵမ်ႈၼမ်ၼမ်။ ၵူၺ်းၵႃႈ ႁူမ်ႈဝႃႈၸိူင်ႉၼၼ်သေတႃႉၵေႃႈ ယၢမ်းလဵဝ် သင်ဝႃႈႁဝ်းႁူမ်ႈႁွမ်းၸွမ်းၵၼ် ၵုမ်းထိင်းပႂ်ႉပႃးပၼ် ႁႂ်ႈၵူၼ်းၼုမ်ႇႁဝ်းၶဝ် မီးမႃးပိင်ႇၺႃႇတၢင်းႁူႉတၢင်းမေႃၼႆတႄႉ ၶဝ်တေဢမ်ႇပႅတ်ႈလၢႆ မိူၼ်ၼင်ႇၵူၼ်းၼုမ်ႇတႆးႁဝ်း မိူဝ်ႈဢွၼ်တၢင်းလႄႈ ယၢမ်းလဵဝ်ၵမ်ႈၽွင်ႈၼၼ်ႉယဝ်ႉ။ တၢင်းႁူႉတၢင်းမေႃၼၼ်ႉတႄႉ လီမေႃဝႆႉ တႃႇမေႃၶႆႈၸႂ် မေႃႁဵတ်းသၢင်ႈ မေႃသၢင်ႈ မေႃလၢတ်ႈ မေႃၸႃ မေႃမီးၼမ်ႉၸႂ် တႃႇၸွႆႈထႅမ်တူင်ႇဝူင်းၵူၼ်းႁဝ်းလႄႈ မီးပႃးတၢင်းယၢမ်ႈလီ တေၵႂႃႇၸိူင်ႉၼႆ ပေႃးၼႆၸိုင် ဢၼ်ဝႃႈတႃႇတေၵိၼ်လဝ်ႈ သူႇယႃႈမဝ်းၵမ် တေႃႇလွင်းတေၵႂႃႇ တၵ်းတေဢေႇမၢင်ၵႂႃႇတႄႉတႄႉယူႇ ႁၼ်ထိုင်ၼင်ႇၼႆၶႃႈဢေႃႈ။ ပေႃးပဵၼ်ၼၼ်မႃး တႃႇသၢဝ်တႆးႁဝ်း တေလိုမ်းမၢဝ်ႇတႆးႁဝ်းၵႂႃႇ ဢၼ်ဝႃႈၼၼ်ႉ တေဢမ်ႇမီးဝၼ်းမၼ်း။ ၵွပ်ႈဝႃႈ မၢဝ်ႇၼုမ်ႇၼုမ်ႇဢွၼ်ႇတႆးႁဝ်း မီးပိင်ႇၺႃႇတၢင်းႁူႉတၢင်းမေႃမႃး မီးတၢင်းယၢမ်ႈလီမႃးယဝ်ႉလႄႈ သၢဝ်လဝ်းဢွၼ်ႇတႆးႁဝ်းၵေႃႈ တေဢမ်ႇပၢဝ်ႇဝႃႈ မၢဝ်ႇတႆးၺၢမ်ႉၼႃႇ မၢဝ်ႇတႆးၼႆႉၶုၺ်ႈၼႃႇၼႆထႅင်ႈယဝ်ႉ။ ၵွပ်ႈပိူဝ်ႈဝႃႈ တႆးႁဝ်းယုမ်ႇယမ်ႁၼ်ထိုင်တီႈၼိူဝ် မၢဝ်ႇတႆးႁဝ်းမႃးၼၼ်ႉၶႃႈယဝ်ႉ။ ဝႃႈႁိုဝ်ၵေႃႈလီ တွၼ်ႈတႃႇၵူၼ်းၼုမ်ႇႁဝ်း ပေႃးတေမီးတၢင်းယၢမ်ႈလီမႃးၼၼ်ႉ ပဵၼ်ပိူင်လိုၵ်ႉၶိုၵ်ႉၶမ်ႇလမ်ႇလွင်ႈ လိူဝ်သေပိူၼ်ႈၼၼ်ႉၶႃႈဢေႃႈ။ လိူဝ်သေၼၼ်ႉ ၼင်ႇႁိုဝ်ၵူၼ်းၼုမ်ႇႁဝ်း သမ်ႉပေႃးတေမီးပိင်ႇၺႃႇတၢင်းႁူႉတၢင်းမေႃ မေႃၶႆႈၸႂ် မေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃမီးၼမ်ႉၸႂ်လီ တႃႇၸွႆႈထႅမ်တူင်ႇဝူင်းၵူၼ်းႁဝ်း တေၵႂႃႇၸိူဝ်းၼႆႉ ပုၼ်ႈၽွၼ်းမၼ်းမီးတီႈ သြႃႇၶူးသွၼ်လႄႈ ပေႃႈမႄႈတႆးႁဝ်းတင်းလၢႆ ဢိၵ်ႇလူၺ်ႈၽူႈယႂ်ႇၵူၼ်းလူင်ႁဝ်းၶဝ် ၵူႈၵေႃႉၵူႈၵူၼ်း ၼင်ႇၵၼ်ၶႃႈဢေႃႈ။ ၶေႃႈမုၼ်းၸိူဝ်းဢၼ်ၶႃႈလၢတ်ႈၼႄမႃးၸိူဝ်းၼႆႉ ပဵၼ်လွင်ႈၸိူဝ်းမီးပုၼ်ႈၽွၼ်းလႄႈ ၵူၼ်းၼုမ်ႇႁဝ်း ၸွမ်းၼင်ႇလႆႈသွၵ်ႈယူၺ်းတူၺ်းႁႃႁၼ်ဝႆႉ ၼႂ်းပိူင်ပဵၼ်ၶွင်ႁဝ်းၼၼ်ႉၶႃႈဢေႃႈ။ လိူဝ်သေၼၼ်ႉ လွင်ႈၽဝၵူၼ်းၼုမ်ႇလႄႈသင် လွင်ႈပေႃႈမႄႈဢဝ်ငိုၼ်းသေ ပွႆႇပၼ်ပိူၼ်ႈလုမ်းလႃးလုၵ်ႈလၢင်းႁဝ်းၼၼ်ႉလႄႈသင် လွင်ႈပူၵ်းပွင်ၵူၼ်းၼုမ်ႇ ႁႂ်ႈမီးပိၺ်ႇၺႃႇၼၼ်ႉလႄႈသင် တေၵႂႃႇသေၼႆႉ ၽၢႆႇၼိုင်ႈၵေႃႈ ၸွမ်းၼင်ႇၵႂၢမ်းပူႇမွၼ်ႇႁဝ်း ၵႆႉၵႆႉသင်ႇဝႃႈ ၼူၵ်ႉၸွၵ်ႇပေႉလႅမ်ၶႃး သၢင်ႉငႃးပေႉတုမ်ႇမႆႉၼႆၼၼ်ႉ ယူႇတီႈၶႃႈႁဝ်းပွင်ပဵၼ်လႆႈဢိတ်းဢီႈသေ ၸင်ႇလႆႈၶိုင်ပဵၼ်ဝီႇတီႇဢူဝ်ႇၼႆႉ ယိုၼ်ႈမႅင်ႇပၼ်ပိုၼ်ႉႁူႉ တွၼ်ႈတႃႇၸိူဝ်းမီးပုၼ်ႈၽွၼ်းႁဝ်းၶဝ်လႄႈ ၵူၼ်းၼုမ်ႇတင်းသဵင်ႈၶႃႈဢေႃႈ။ ယွၼ်ႉၼၼ် ၶႃႈႁဝ်းမုင်ႈမွင်းဝႃႈ ႁႂ်ႈပဵၼ်ၽွၼ်းလီ ပုၼ်ႈတႃႇလိၵ်ႈလၢႆးႁဝ်းလႄႈ ၸိူဝ်ႉၸၢတ်ႈႁဝ်းသေၵမ်းၼႆယူႇဢေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၼႆႉၵူၺ်းၶႃႈ။ ၶွပ်ႈၸႂ်ထိုင် ၸိူဝ်းမႃးပၼ်ဢဵၼ်ပၼ်ႁႅင်းႁဝ်းၶႃႈတင်းသဵင်ႈယူႇဢေႃႈ။ ယူႇလႂ်ၵႂႃႇလႂ်ပႆလႂ်ၵေႃႈ ႁႂ်ႈလွတ်ႈၽေးၶဵၼ်ၵၼ်ၵူႈၵေႃႉသေၵမ်း။ မႂ်ႇသုင်တင်းသဵင်ႈၶႃႈ။